ဢေႃႈၶႃႈ ဝၼ်းမိူဝ်ႈၼႆႉ ပၢင်ၵုမ်ၵၢၼ်သူၼ်းတုမ် ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸတ်းႁဵတ်းတီႈ ႁူင်းထမ်းလူင် သုဝၼ်ႇၼၽူႇမိ ၸႄႈဝဵင်းပၢင်လူင်ၼႆႉ ၼႆၶႃႈၼေႃႈ။ ၶၢဝ်းမၢႆတွၼ်ႈၼိုင်ႈတႄႉ ႁဝ်းၶႃႈ လႆႈလူႇတၢၼ်း ယၢတ်ႇၼမ်ႉ ထွမ်ႇၶေႃႈဢေႃးဝႃႇတ တီႈသြႃႇၸဝ်ႈၶဝ်ယဝ်ႉလႄႈ ၼႆ သိုပ်ႇၼႆႉ တေမႃး ၶၢဝ်းမၢႆတွၼ်ႈသွင်ၶႃႈဢေႃႈ။ ၵွၼ်ႇပႆႇတႄႇ ၶၢဝ်းမၢႆတွၼ်ႈသွင်ၼၼ်ႉၼႆ ႁႂ်ႈၶႃႈၶဝ် ယူႇတီႈၼႆႈ ၵပ်းသိုပ်ႇ ဢၼ်တေပဵၼ်ၽူႈၵဵဝ်ႇပၢင်ၵႂႃႇၵွၼ်ႇၶႃႈဢေႃႈ။ ၸိုဝ်ႈၶႃႈတႄႉ ႁွင်ႉဝႃႈ ၸၢႆးဝၼ်းလႅင်းၶမ်း ၼႆၶႃႈဢေႃႈ။ ဢေႃႈၶႃႈ ၶႃႈပဵၼ်ၸၢႆးသူႉၼႆၶႃႈ ဝဵင်းပၢင်လူင်ၼႆၶႃႈ မႂ်ႇသုင်တင်းသဵင်ႈၼႆၶႃႈ။ ဢေႃႈၶႃႈ ၶၢဝ်းမၢႆႁဝ်းၶႃႈ မိူဝ်ႈၼႆႉတႄႉၼႆ ၶၢဝ်းမၢႆၼိုင်ႈ တၵ်ႉယမ်ၸွမ်ပိဝ်ၸိူဝ်ႉၸၢတ်ႈၸိုင်ႈတႆးလႄႈ ၸွမ်ပိဝ်ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး။ ၶၢဝ်းမၢႆသွင် တၵ်ႉယမ်ၽူႈႁတ်းငၢၼ် ၸိူဝ်းလူႇၼိူဝ်ႉလိူတ်ႈၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆၶႃႈ။ ၶၢဝ်းမၢႆသၢမ် ႁူမ်ႈႁွင်ႉ ၽဵင်းၵႂၢမ်းပႃႇတီႇ ယႃႇႁႂ်ႈဢဵၼ်ႁႅင်းႁၢႆၼႆသေ ပိုတ်ႇပၢင်ၵႂႃႇၶႃႈဢေႃႈ။ ၶၢဝ်းမၢႆသီႇ သိုပ်ႇမိုတ်ႈၼႄၸိုဝ်ႈသဵင်လႄႈ တၼ်းႁဵင်းၸုမ်းပွင်ၵၢၼ်ငဝ်ႈငုၼ်းႁဝ်းၶႃႈဢေႃႈ။ ၶၢဝ်းမၢႆႁႃႈ ႁူဝ်ပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၼႆၶႃႈ။ ၶၢဝ်းမၢႆႁူၵ်း ၽူႈၼမ်းၼႂ်းၵူႈလွင်ႈလွင်ႈ သပ်းလႅင်းၼႄယိူင်းဢၢၼ်းလႄႈ တၢင်းၵၢၼ်ပႃႇတီႇၼႆၶႃႈဢေႃႈ။ ၶၢဝ်းမၢႆၸဵတ်း ၵႅမ်ၽူႈၼမ်းၼႂ်းၵူႈလွင်ႈလွင်ႈ သပ်းလႅင်းၼႄၽႅၼ်ၵၢၼ် လူၺ်ႈလွင်ႈပၢင်လိူၵ်ႈတင်ႈၼႆၶႃႈ။ ၶၢဝ်းမၢႆပႅတ်ႇ ႁူမ်ႈထႆႇႁၢင်ႈမၢႆတွင်းၵိုၵ်းသဝ်ႁိၼ်ၼႆၶႃႈဢေႃႈ။ ၶၢဝ်းမၢႆၵဝ်ႈ ႁဝ်းၶႃႈတေ လိုဝ်ႈယင်ႉၵိၼ်ၶဝ်ႈဝၼ်း မီးၼင်ႇၼႆၶႃႈ။ ၵွပ်ႈၼႆလႄႈ ဢွၼ်ၵၼ်ႁွတ်ႈထိုင်မႃးယဝ်ႉလႄႈၼႆ ႁဝ်းၶႃႈ ထိုင်ၶၢဝ်းယၢမ်းလီ တေတႄႇပၢင်ႁဝ်းၶႃႈၵႂႃႇၶႃႈၼေႃႈ။ ပေႃးဝႃႈတွၼ်ႈၵၢင်ဝၼ်းမႃးသမ်ႉ တေမီး ၶၢဝ်းမၢႆၼိုင်ႈ တွၼ်ႈၵၢင်ဝၼ်းၼႆႉ ၶူးပုင်သွၼ်လူင် လုင်းၸၢႆးၽႃႉ မွၵ်ႇလၢတ်ႈၼႄတၢင်းလၢႆးၵၢၼ်သူၼ်းတုမ် ပိူဝ်ႈတႃႇဢွင်ႇပေႉၵၢၼ်လိူၵ်ႈတင်ႈတဵမ်တီႈၼႆၶႃႈ။ ၶၢဝ်းမၢႆသွင်ႁမ်ႉ ထိုင်တီႈၵၢၼ်တွၼ်ႈထၢမ်တွပ်ႇၼေႃႈ ၽိတ်ႈမွၵ်ႇၼေႃႇတႅၼ်းၽွင်းၶဝ် ထၢမ်ထိုင်လွင်ႈတၢင်းဢၼ်ဢမ်ႇပွင်ႇလႅင်းၸႂ်လီၼႆ တေမီးတွၼ်ႈၵၢင်ဝၼ်း မီးၼင်ႇၼၼ်ၶႃႈဢေႃႈ။ ယူႇတီႈၼႆႈသေ လႆႈပိုၼ်ၽၢဝ်ႇၼႄၵႂႃႇ ၶၢဝ်းမၢႆဝၼ်းမိူဝ်ႈၼႆႉယဝ်ႉလႄႈၼႆ ႁဝ်းၶႃႈတေတႄႇပၢင်ႁဝ်းၶႃႈၵႂႃႇယဝ်ႉလႄႈၼႆ ႁဝ်းၶႃႈတေၽိတ်ႈမွၵ်ႇဢဝ်ၽူႈၼမ်းၸိုင်ႈႁဝ်းၶႃႈဢေႃႈ။ ၵွပ်ႈၼၼ်လႄႈ ႁႂ်ႈႁဝ်းၶႃႈၵူႈၵေႃႉဢွၼ်ၵၼ် ယႃႇႁႂ်ႈလႆႈတုမ်ႉတိူဝ်ႉၵၼ် ႁႂ်ႈဢွၼ်ၵၼ်လုၵ်ႉၸုၵ်းၵၼ်ဢိတ်းၼိုင်ႈၶႃႈ။ ႁႄႇလူဝ်ႇ။ ဢေႃႈၶႃႈ ဢၼ်ဝႃႈၼပ်ႉယမ်ထိုင်ၽူႈၼမ်းၸိုင်ႈလႄႈ တေၽိတ်ႈမွၵ်ႇဢဝ်ၽူႈၼမ်းၸိုင်ႈႁဝ်းၶႃႈ သၢမ်တူၼ်သၢမ်ၸဝ်ႈၶႃႈဢေႃႈ။ ၸိင်ႇလၢင်းၶိူဝ်းႁဝ်းၶႃႈ ၶႅၼ်းတေႃႈယုၵ်ႉတူဝ်ယေႃးၶဵင်ႇ ၽူႈၼမ်းၸိုင်ႈပၼ်ယႂ်ႇၼမ်ၶႃႈ။ သၢမ် လုင်းသႅင်ၵျေႃႇႁဝ်းၶႃႈ ပၢင်လူင် ၶႅၼ်းတေႃႈယုၵ်ႉတူဝ်ယေႃးၶဵင်ႇ မႃးဢဝ်တီႈယူႇၽူႈၼမ်းၸိုင်ႈပၼ်ယႂ်ႇၼမ်သေၵမ်းၶႃႈ။ ဢေႃႈၶႃႈ တေပဵၼ်မၢႆၶပ်ႉၼိုင်ႈ ႁဝ်းၶႃႈတေတၵ်ႉယမ် ၸွမ်ပိဝ်ၸိူဝ်ႉၸၢတ်ႈၸိုင်ႈတႆးလႄႈ ၸွမ်ပိဝ်ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆးၼႆၶႃႈဢေႃႈ။ တင်းသဵင်ႈ တႆး သိုဝ်ႈ တေႃႇ လႅပ်ႈ။ တင်းသဵင်ႈ တၵ်ႉယမ် ၸွမ်ပိဝ်ၸိူဝ်ႉၸၢတ်ႈၸိုင်ႈတႆးလႄႈ ၸွမ်ပိဝ်ငဝ်ႈငုၼ်း တီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး တၵ်ႉယမ် ယိုတ်း တင်းသဵင်ႈ တၵ်ႉယမ် ၽူႈႁတ်းငၢၼ်း ၸိူဝ်းလူႇၼိူဝ်ႉလူႇလိူတ်ႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း တၵ်ႉယမ်။ ယိုတ်ႈ ၵတ်းယဵၼ် ယူႇငၢႆႈ။ ႁဝ်းၶႃႈတေပိုတ်ႇၽဵင်းၵႂၢမ်း ယႃႇႁႂ်ႈဢဵၼ်ႁႅင်းႁၢႆသေ ဢွၼ်ၵၼ်တူပ်းမိုဝ်းႁွင်ႉၸွမ်းလႄႈ ပိုတ်ႇပၢင်ၶႃႈၼေႃႈ။ ထိုင်မႃး ၶပ်ႉမၢႆသီႇႁဝ်းၶႃႈ ၵပ်းသိုပ်ႇၼႄ ၸိုဝ်ႈသဵင်လႄႈ တၼ်းႁဵင်း ၸုမ်းပွင်ၵၢၼ်ငဝ်ႈငုၼ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေ ၵပ်းသိုပ်ႇၼႆၶႃႈဢေႃႈ။ မႂ်ႇသုင်ၵၼ်တင်းသဵင်ႈၶႃႈ။ ႁဝ်းၶႃႈ မႃးလႆႈယွၼ်းသိုပ်ႇမိုတ်ႈပၼ် ၼေႃႇတႅၼ်းၽွင်းၶဝ်လႄႈ ၸုမ်းပွင်ၵၢၼ်ၸႄႈဝဵင်းၶဝ် တင်းမူတ်းတင်းသဵင်ႈ ၵေႃႈတေမီး ၸိူဝ်းပႆႇႁူႉၵေႃႈ ႁႂ်ႈလႆႈၸၵ်းမၵ်းၸိုဝ်ႈၵၼ်ၵႂႃႇၼႆ တေယွၼ်းၵၢၼ်တင်း ၸိုဝ်ႈသဵင်လႄႈ တၼ်းႁဵင်း ၸုမ်းပွင်ၵၢၼ်ငဝ်ႈငုၼ်းႁဝ်းၶႃႈ။ ဢွၼ်တၢင်းသုတ်း ၸဝ်ႈၶုၼ်ထုၼ်းဢူးၶႃႈ။ ႁူဝ်ပဝ်ႈလူင် ငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးၶဝ်။ ၵေႃႉထီႉသွင် လုင်းၸၢႆးသေႃးဢွင်ႇၶႃႈ။ ၵႅမ်ႁူဝ်ပဝ်ႈ ငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးၶဝ်။ ထႅင်ႈၸဝ်ႈၼိုင်ႈ လုင်းၸၢႆးၺုၼ်ႉလိုၼ်ႇ ႁွင်ႉ လုင်းၸၢႆးၼုတ်ႉၶႃႈ။ ၽူႈၼမ်းၼႂ်းၵူႈလွင်ႈလွင်ႈၶဝ်။ ထႅင်ႈၸဝ်ႈၼိုင်ႈ လုင်းၸၢႆးၶမ်းပိူင်ႇၾႃႉ ႁွင်ႉ ၸၢႆးၶဵမ်ဢွင်ႇၺုၼ်ႉၶႃႈ။ ႁူဝ်ပဝ်ႈမိူင်းတႆးပွတ်းၸၢၼ်းလႄႈ ႁူဝ်ပဝ်ႈၸႄႈဝဵင်းတူၼ်ႈတီးၶႃႈ၊ ယိပ်းပႃးၸဵမ်မိူင်းယၢင်းလႅင်ၶႃႈ။ ထႅင်ႈၸဝ်ႈၼိုင်ႈၼႆႉပဵၼ် ၽူႈပူင်သွၼ်လူင် လုင်းၸၢႆးၾႃႉၶႃႈ။ တီႈမိူဝ်ႈတႄႇတင်ႈပႃႇတီႇမႃး လႆႈဢဝ်ပုၼ်ႈၽွၼ်း ၽူႈသူၼ်းတုမ်လူင်မႃး ယၢမ်းမိူဝ်ႈလဵဝ်တႄႉ သိုပ်ႇႁဵတ်းၼႃႈၵၢၼ် ၸွမ်းၼင်ႇ JAC ဢၼ်ႁွင်ႉဝႃႈ ႁေႃႁူမ်ႈသၢင်ႈၸိုင်ႈတႆးႁဝ်း မီးယိူင်းဢၢၼ်းၵၢၼ်ဝႃႈ ၽၢႆႇပၢႆးပိင်ႇၺႃႇၵေႃႈ တေယုၵ်ႉမုၼ်းၵႂႃႇၼၼ်ႉလႄႈ ယူႇတီႈတၼ်းႁဵင်း ၽူႈၵုမ်းၵၢၼ်ၽၢႆႇပၢႆးပိင်ႇၺႃႇၶွင် JAC ႁေႃႁူမ်ႈသၢင်ႈၸိုင်ႈတႆးသေ သိုပ်ႇပူင်သွၼ်လိၵ်ႈလၢႆး ပၢႆးႁူႉႁၼ် ၼင်ႇၵူႈၸဝ်ႈႁူႉၸၵ်းၼၼ်ႉၶႃႈယဝ်ႉ။ ထႅင်ႈၵေႃႉၼိုင်ႈ ၼၢင်းထူၺ်းမုင်ႇၶႃႈ။ ၽူႈယိပ်းငိုၼ်းတီႈငဝ်ႈငုၼ်းၶဝ်။ ထႅင်ႈၵေႃႉၼိုင်ႈ လုင်းၸၢႆးဢႅၵ်ႉၵႃႉၶႃႈ။ ၽူႈသူၼ်းတုမ် လုမ်းငဝ်ႈငုၼ်းၶႃႈ။ ထႅင်ႈၵေႃႉၼိုင်ႈ တွၵ်ႇတႃႇၸၢႆးၼေႃႇၶိူဝ်းၶႃႈ။ ႁူဝ်ပဝ်ႈတိူင်းဝဵင်းလိူဝ်ႇလႄႈ ႁူဝ်ပဝ်ႈၸႄႈမိူင်းၶၢင်ၶႃႈ၊ ပဵၼ် ပရူဝ်ႇၾႅတ်ႉသႃႇ တီႈ History Department ႁွင်ႈၵၢၼ်ပၢႆးပိုၼ်းၶႃႈ၊ တိုၵ်ႉဢဝ်လိုဝ်ႈၵၢၼ်ပႆႇပေႃးႁိုင်ၶႃႈၼႃႇ။ မိူဝ်ႈလဵဝ်တႄႉ မႃးႁၢပ်ႇၵၢၼ်ဝႆႉ ပဵၼ်ႁူဝ်ပဝ်ႈတိူင်းဝဵင်းလိူဝ်ႇလႄႈ ႁူဝ်ပဝ်ႈၸႄႈမိူင်းၶၢင်ၶႃႈဢေႃႈ။ ထႅင်ႈၵေႃႉၼိုင်ႈ လုင်းၸၢႆးလူင်ၶႃႈ။ ႁူဝ်ပဝ်ႈမိူင်းတႆးပွတ်းဢွၵ်ႇၶႃႈဢေႃႈ၊ သမ်ႉပႃးၸဵမ် ႁူဝ်ပဝ်ႈၸႄႈဝဵင်းမိူင်းၶၢၵ်ႇ။ ထႅင်ႈၸဝ်ႈၼိုင်ႈ လုင်းၸၢႆးလႃႉၽေႇ ႁွင်ႉ ၸၢႆးသိူဝ်ယွမ်ၶႃႈ။ ဢေႃႈၶႃႈ ၵဝ်ၶႃႈတႄႉ ၸၢႆးလႃႉ ႁွင်ႉၸၢႆးလဵၵ်းၶႃႈ ၵႅမ်ၽူႈၼမ်းၼႂ်းၵူႈလွင်ႈလွင်ႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်တီႈ ၵႅမ်ၽူႈၼမ်းၼႂ်းၵူႈလွင်ႈလွင်ႈၶႃႈ ဢၼ်လႆႈၵပ်းသိုပ်ႇ မိုတ်ႈၵိုဝ်းပၼ်ၸိုဝ်ႈသဵင် လႄႈ တၢၼ်းႁႅင်း ၸုမ်းပွင်ၵၢၼ်ငဝ်ႈငုၼ်းႁဝ်းၶႃႈ တႄႉတႄႉတီႈၶႃႈ။ သိုပ်ႇၼႆႉ ၸွမ်းၼင်ႇမၢႆၶပ်ႉႁႃႈၼၼ်ႉထိုင် ၽူႈပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၼႆၶႃႈလႄႈ ၶႃႈယွၼ်းၽိတ်ႈမွၵ်ႇထိုင်ဢဝ် ဢၼ်ပဵၼ်ႁူဝ်ပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆးႁဝ်းၶႃႈ ၸဝ်ႈၶုၼ်ထုၼ်းဢူး ၶႅၼ်းတေႃႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင် ယႂ်ႇၼမ်သေၵမ်းတီႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၼင်ႈႁေ ႁႂ်ႈလီမွၵ်ႇပၼ်လႆႈၶႃႈ။ ၵွပ်ႈပိူဝ်ႈၸိူင်ႉၼႆၼေႃႈ ႁႂ်ႈမၢၼ်ႈၵေႃႈ တေပႃးမႃးဢိတ်းယူႇ မၢင်ၵေႃႉၵေႃႈ မီးသွင်သၢမ်ၵေႃႉ မၼ်းၸိုင်ႁႂ်ႈဝႃႈ ၼေႃႈ များကို ရိုသေ၊ အနည်းကို လေးစား ၼႆၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၼေႃႈ တႅၼ်းပွင်ႁဝ်းၵေႃႈ ၼေႃႈ မၢင်ၸိူဝ်းမၢင်ၵေႃႉၵေႃႈ မုၼ်ပေႃး ၼေႃႈ မေႃၵႂၢမ်းတႆး ႁူႉၵႂၢမ်းတႆးလႄႈ ၶႃႈယွၼ်းတွင်းပၢၼ်ႇႁေ တီႈလၢတ်ႈၽၢႆႇမၢၼ်ႈဢိတ်းၼွၼ်းၶႃႈၼႃႈ။ ၶႃႈၼႆႉတႄႉ ၸိုဝ်ႈၶႃႈၼႆႉပဵၼ် ၶုၼ်ထုၼ်းဢူးၶႃႈ။ ၸႃႇတိၶႃႈတႄႉ သီႇပေႃႉၶႃႈ။ ဢႃႇယုၶႃႈတႄႉ ပေႃးထႅင်ႈ 4 ဝၼ်းၼႆ ၶႃႈတေတဵမ် 73 ပီယဝ်ႉၶႃႈ။ တူဝ်ၼႆႉတႄႉ တေလႆႈဝႃႈၸိူင်ႉႁိုဝ်ၼေႃႈ၊ ဢမျႃးတႄႉတႄႉ ႁဝ်းၶႃႈ ၼေႃႈ လႆႈႁၼ်ၼႃႈၵူႈၵေႃႉလႄႈ ၶႃႈၼႆႉ လိမ်ႇပၼ်ႇၼႆႉ ႁဝ်းဝႃႈ မိူင်းတႆးၼႆႉ ၵူၺ်းၵႃႈပႃႇတီႇႁေၼႆ ၶဝ်ႈထိူၼ်ႇ ၶဝ်ႈဝဵင်းၼေႃႈ ၸိူင်ႉၼႆ ႁဵတ်းၵႂႃႇၼႆ မီးမႃး 3 ပီယဝ်ႉၼႃႇ။ မႃးၽိူဝ်ႇမႃးၺႃးတီႈၼႆႈၵေႃႈ ဝႃႈတႄႉၼႆ ၼႃႈတႄႉယၢမ်ႈႁၼ်ယူႇ ၸိုဝ်ႈတႄႉဢမ်ႇႁူႉ သမ်ႉလႆႈထၢမ် တူၵ်းလႂ်မႃး ၼၼ်ႉၼႆၵႂႃႇ။ ၶဝ်ဝႃႈ ၼႆတႄႉၼေႃႈ မီးယူႇယွမ်းၶႃႈၵေႃႈၼေႃႈ။ တူဝ်ၼႆႉတႄႉ ႁဝ်းတေလႆႈဝႃႈၸိူင်ႉႁိုဝ်ၼႆ ယၢမ်းၼႆႉၼေႃႈ ၵၼ်ႇၸမႃႇမိူင်းႁဝ်း ၵၼ်ႇၸမႃႇၸိူဝ်ႉၶိူဝ်းႁဝ်း မီးၼႂ်းမိုဝ်းသူၸဝ်ႈမႃးယဝ်ႉ။ မိူဝ်ႈၼၼ်ႉ သူၸဝ်ႈၶဝ် တေလႆႈၼေႃႈ ဢဝ်ဝႃႈ ၼေႃႈ တၼ်းၽွင်းၶဝ်ၵၼ်ၼႃႇ သမ်ႉၵူၼ်းၸွႆႈၶဝ်ၸိူဝ်းၼႆႉ တေလႆႈၶဝ်ႈၼႂ်းၵူၼ်းမိူင်းႁေ တေလႆႈၶူၺ်းဢဝ်ၼႃႇ သမ်ႉတေလႆႈၼေႃႈ ႁဵတ်းႁႂ်ႈပႄႉမႃး ပေႃးပႄႉမႃးၼႆတႄႉၼေႃႈ ဢမိၶႂၢင်ႉဢီႈၼေႃႈ တႃႇပိၼ်ႇၼေႃႈ ၶျေႇၶၢင်ႇဢုပတေႇၼႆႉၼႆၵႂႃႇ။ ဢၼ်ပၼ်ႁႃလူင်မိူင်းႁဝ်းၼႆႉ ပဵၼ်ၶျေႇၶၢင်ႇဢုပတေႇယဝ်ႉ။ ပဵၼ်သင်ၼႆ ပေႃးဝႃႈ မိူဝ်ႈပူၼ်ႉမႃး ၼိုင်ႈလိူၼ်ပၢႆၼႆႉတႄႉ ၶဝ်ဢွၼ်ၵၼ်မႄးၼႂ်း ပေႃးဝႃႈ ၼႂ်းသၽႃးၵေႃႈ မၼ်းပဵၼ်မႃး ၵွပ်ႈပိူဝ်ႈၸိူင်ႉၼႆ ႁဝ်းၸိူင်ႉၼႆ 1 တေႃႇ 5 ဢွၵ်ႇဝႆႉႁေ ႁဝ်းတေႁဵတ်းတၢင်းၼွၵ်ႈၼႆၵႂႃႇ ၼႆၵႂႃႇ ႁဵတ်းတၢင်းၼွၵ်ႈႁေ ႁဝ်းတေဝႃႈ ၶတ်းၸႂ်ႁေ ပိၼ်ႇၼႆၼႆၵႂႃႇ။ ၵူၺ်းၼႃႇ ၶဝ်ၵေႃႈ တေၼႆႉၼေႃႈ ႁူႉမႃးယဝ်ႉ ႁၼ်မႃးယဝ်ႉ ၶျေႇၶၢင်ႇဢုပတေႇၼႆႉ ယႃႇပေႁႂ်ႈ ဢဝ်ဝႃႈ ၵူၼ်းမၼ်းပိၼ်ႇၼႆ တေ ၼေႃႈ တေထုၵ်ႇဢုပတေႇမႂ်ႇၼႆဝႃႇ။ ပေႃးဝႃႈ တေမႄးဢုပတေႇၼႆႉၼႆတႄႉ ၶျေႇၶၢင်ႇဢုပတေႇၼႆႉၼႆတႄႉ ထွင်ႇတၢမ်ႇ ၼေႃႈ 3 ပီၼႆတႄႉ ႁဝ်းလႆႈႁူႉမႃးယဝ်ႉ။ ၵူၺ်းၼႃႇ ႁဝ်းတေပႂ်ႉတူၺ်းဝႃႈ ဝႃႈၵူၼ်းတၢင်းၼွၵ်ႈႁဝ်းၼႆႉသမ်ႉ မၼ်းတေလႆႈႁဵတ်းၵၢၼ်ၸွမ်း ႁဝ်းဝႃႈ CSO ၶဝ် NGO ၶဝ် ၸုမ်းၼၢင်းယိင်းၶဝ် ၸုမ်းလုၵ်ႈဢွၼ်ႇၶဝ် သမ်ႉမၼ်းၸိူင်ႉ ဢဵတ်းပူးၶဝ်ၸိူဝ်းၼႆႉၵေႃႈ ႁဝ်းတေလႆႈႁဵတ်းၵၢၼ်ၸွမ်းၶဝ်ႁေ တူၺ်းၼႂ်း UNA ႁဝ်းၵေႃႈ မီးမွၵ်ႈ တင်းမူတ်းမီး 33 ၸုမ်းဢႃႈၼႃႇၼေႃႈ။ ပၢႆးမိူင်းၵူၺ်းၵူၺ်းၵေႃႈ ဢမ်ႇၸႂ်ႈၼေႃႈ၊ မိူၼ်ၸိူင်ႉၶဝ်ဝႃႈ မိူဝ်ႈၵႆႈ CSO ၵေႃႈၼမ် ႁဝ်းၼင်ႈပၢင်ၵုမ်ၸွမ်းၶဝ် မီးမႃးသွင်ပွၵ်ႈဢႃႈ။ ဢၼ်ၼႆႉ ႁဝ်းၼႆႉတႄႉ ငၢႆးမိၼ်ၵေႃႈ ႁဵတ်းမႃးလႄႈၵႂႃႇ။ ၼႆႉတႄႉ တွၼ်ႈၵႂႃႇ သမ်ႉ ၶႃႈၶႂ်ႈလၢတ်ႈၼႆႉတႄႉ တင်းမူတ်းတေႁူႉယူႇၵႂႃႇ တင်းမူတ်းတေႁူႉၼႄႇ။ ဢၼ်ၼႆႉ ပႃႇတီႇႁဝ်းၼႆႉတႄႉ လိူၵ်ႈတႅၼ်းၽွင်းမႃး တႃႇတေၵႂႃႇသၽႃးၼႆႉၵေႃႈ ႁဝ်းႁဵတ်း မိူၼ်ၸိူင်ႉႁဝ်းဝႃႈ ႁဝ်းဢမ်ႇၶဝ်ႈပႃး ၼေႃႈ ႁဝ်းဢမ်ႇၶဝ်ႈၵဝ်းၼႆၵႂႃႇ။ ၸိူင်ႉၼၼ်ၼႆႉၼႆ မၼ်းမီးတီႈ သဵဝ်ႈဝဵင်းၽႂ် သဵဝ်ႈဝဵင်းမၼ်း တၢင်ႇမႃးၵူၺ်းယဝ်ႉ။ ဢၼ်ၼႆႉတႄႉ ပဵၼ်မူႇႁဝ်း ၼႆႉပဵၼ်လၢႆးတီႇမူဝ်ႇၶရေႇသီႇ သႄႉသႄႉယဝ်ႉ ၼေႃႈ။ မၢင်ၸိူဝ်းမၢင်ဝဵင်းၵေႃႈ တေမီးယူႇ ၼေႃႈ။ ႁဝ်းၵေႃႈ ပိူဝ်ႈၶဝ်ၵိၼ်းၼႃႇလႄႈ ၼႆ ႁဝ်းလႆႈသူင်ႇပၼ်ၼႆၵႂႃႇ ဢၼ်ၼၼ်ႉတႄႉ မီးယူႇ ၼေႃႈ။ ႁဝ်း ၼေႃႈ ပိူဝ်ႈဝႆႉမူႇၸိူဝ်းၼႆႉလႄႈ မၢင်သဵဝ်ႈဝဵင်းၵေႃႈ ၼေႃႈ ပေႃးဢၢႆႈၼႆႉပႃး ႁဝ်းဢမ်ႇၶဝ်ႈ၊ ပေႃးဢၢႆႈပုၼ်ႉပႃး ႁဝ်းဢမ်ႇၶဝ်ႈ ၼႆၵေႃႈ ၼေႃႈ မၼ်းမီးမႃး မၼ်းပဵၼ်မႃးၸိူင်ႉၼႆၵေႃႈ မီးမႃး။ ၵူၺ်းဝႃႈ မီးမႃးတႄႉ မၼ်းဢေႇယူႇသေ တေမီးမွၵ်ႈ သွင်သၢမ်သဵဝ်ႈဝဵင်းဝႆႉ ဝႆႉၼႃႇ ၶႂ်ႈပဵၼ်သင်ပဵၼ် ၼႆတႄႉ မီးတီႈၶဝ်ဝႆႉယဝ်ႉၼႃႇ ၼေႃႈ။ ပေႃးဝႃႈ သူၸဝ်ႈသူင်ႇမႃး ၵူၼ်းလီၼႆၵေႃႈ ၼေႃႈ ပေႃးပဵၼ်မႃး ႁဝ်းတေလႆႈတႅၼ်းၽွင်းလီၵႂႃႇ။ ပေႃးဢမ်ႇၸိူင်ႉၼႆၵေႃႈ ပေႃးသူင်ႇမႃး တႅၼ်းၽွင်းႁၢႆႉၼႆၵေႃႈ တေလႆႈတႅၼ်းၽွင်းႁၢႆႉဝႆႉယဝ်ႉ။ ဢၼ်ၼႆႉ ႁဝ်းၸိူင်ႉၼႆ ပဵၼ်သင်လႆႈႁဵတ်းၸိူင်ႉၼႆၼႆ ၼေႃႈ။ ဢၼ်ၵေႃႉသူတေတၢင်ႇ တိူင်ႇမႃးၼႆႉ သူႁူႉၸၵ်းၵၼ် မၼ်းတေမႃးလဵၵ်ႉ ပေႃးဢမ်ႇၸႂ်ႈၵေႃႈ လႆႈယူႇမႃးၸွမ်းၵၼ်ဝႃႈ ၸၢင်ႈသႃႇရိတႃႉ မၼ်းမီးၸိူင်ႉႁိုဝ် ၼေႃႈ ၼေႃႈ ပိၺ်ႇၺႃႇဢီႇၸိၼ်ႇ မၼ်းမီးၸိူင်ႉႁိုဝ် သမ်ႉ ဢဝ်ဝႃႈ ဢၼ်မၼ်းႁဵတ်းၸၢင်ႈမႃးၸိူင်ႉၼႆ မၼ်းမီးၸိူင်ႉႁိုဝ်ၼႆ ပိုၼ်းမၼ်းၵေႃႈ သူႁူႉဢေႃႈ။ ၵွပ်ႈပိူဝ်ႈၼႆ ပေႃးႁဝ်းဢမ်ႇႁူႉဢမ်ႇႁၼ်ၼႆ လိူၵ်ႈဢဝ်တီႈပႁူဝ်ၼႆတႄႉ ၼေႃႈ မၼ်းထုၵ်ႇတီႈမၼ်းၼႆၵႂႃႇ ႁူဝ်လႆႈ လိူၵ်ႈၵူၼ်းၽိတ်းတႄႉ ဢဝ်ဝႃႈၼႆ ႁဝ်းပၼ်ဢၶႂၢင်ႉဢီႈ ဢီႈၸႄႈဝဵင်းၶဝ်ဢီႈ ၼေႃႈ တႃႇတေလိူၵ်ႈမႃးၼႆတႄႉ တေႃႈလဵဝ်ၼႆႉတႄႉ ႁဝ်းလႆႈမႃးယဝ်ႉ လႆႈမႃးဢီႈ ၼေႃႈ တႄႉႁဝ်းၵေႃႈ ယၢမ်းမႃးၼႆႉတႄႉ ပုၼ်ႈၽွၼ်းမိူင်းတႆးၼႆႉ ၼေႃႈ သမ်ႉတႃႇတေပေႉ ဢဝ်ဝႃႈ ဝၢႆးလိူၵ်ႈၵဵပ်းၼႆႉတႄႉ ၸဝ်ႈၶဝ် တေလႆႈ ဝႃႈၸိူင်ႉႁိုဝ် တေလႆႈၶတ်းၸႂ်တႄႉတႄႉဝႃႈဝႃႈ ဢမ်ႇယူႇဢမ်ႇၽၢႆႈၼေႃႈ ဢမ်ႇဝႆႉဢမ်ႇၽၢႆႈ တေလႆႈႁဵတ်းဢဝ် မၢင်ၵေႃႉသမ်ႉဝႃႈ ၼေႃႈ 1 ဝၼ်းၼႆႉၵေႃႈ 2 ဝၼ်း ၼႂ်းႁဝ်းဝႃႈ ၸႄႈဝဵင်းၶဝ်ၼႆႉ မီးဝၢၼ်ႈပွင်း 40 ၵေႃႈမီး 30 ၵေႃႈမီး သမ်ႉၸႄႈဝဵင်း ၼႂ်းႁဝ်းဝႃႈ ၸႄႈဝဵင်းၽႄၵေႃႈမီးဝႆႉၼႆၵေႃႈ ၵၢၼ်တေမႃး ၵၢၼ်တေၼမ်ႁေ သမ်ႉၼၼ်ႉၼႃႇ မၼ်းတေလႆႈႁဵတ်းၵၢၼ်တႄႉတႄႉဝႃႈဝႃႈဢေႃႈ။ ပေႃးႁဵတ်းၵၢၼ်တႄႉတႄႉဝႃႈဝႃႈ ပေႃးလႆႈၶတ်းၸႂ် တေလႆႈၶတ်းၸႂ် သႂ်ႇၸႂ်ႁဵတ်းယဝ်ႉၼႆတႄႉ ၵူၺ်းၼႃႇ ပေႃးႁဵတ်းၵၢၼ်ၼႆတႄႉ ၵွပ်ႈပိူဝ်ႈၵမ်ႇၽႃႇၼႆႉ လႅၵ်ႈလၢႆႈမႃးလႄႈ သၢႆငၢႆၵမ်ႇၽႃႇ လႅၵ်ႈလၢႆႈမႃးလႄႈ လုၵ်ႈဢွၼ်ႇၶဝ်ၼေႃႈ ၸိူင်ႉ လုၵ်ႈဢွၼ်ႇ ၼုမ်ႇႁၢႆး ၸၢႆးယိင်းၶဝ်ၸိူဝ်းၼႆႉၵေႃႈ ယႃႇပေလိုမ်းၼႃႇ။ လုၵ်ႈဢွၼ်ႇၶဝ်ၸိူဝ်းၼႆႉၵေႃႈ တေဝႃႈတႄႉၼႆ ပေႃးသူၽူၺ်းလႆႈၼႆၵေႃႈ မၼ်းပဵၼ်ဢဵၼ်ႁႅင်း တႃႇႁဝ်းတင်းမူတ်းဢႃႉ ၼေႃႈ။ ပဵၼ်သင်ၼႆ ၼေႃႈ ၵၢပ်ႈမၼ်းၼႆႉပဵၼ် ႁဝ်းဝႃႈ မၼ်းပဵၼ်ၶၢပ်ႈၶွမ်ႇပိဝ်ႇတႃႇၼေႃႈ ဢိၼ်ႇထႃႇၼႅတ်ႉၶဝ် ဢီးမေးလ်ၶဝ် ၸိူဝ်းၼႆႉၵေႃႈ ၼေႃႈ ႁႂ်ႈဢမ်ႇၽႂ် ၼေႃႈ ၶဝ်မေႃတိုဝ်း ပေႃးဝႃႈ မိူဝ်ႈသိုၼ်းၵူၺ်းၶႃႈ ယိပ်းၵႅၵ်ႉၵူႇလီႇတႃႇၶႃႈ ႁႂ်ႈၵူၼ်းၶႃႈ ႁႂ်ႈၶႃႈၵဝ်းယူႇ ဢၢႆႈဢွၼ်ႇၵွင်ႉ ဢၢႆႈယၢင်း ပီႈၶဝ်ၼႆႉ ၽူႈ ၼေႃႈ တီႈလူဝ်ႇမၼ်းၼႆႉယဝ်ႉ တီႈလူဝ်ႇၼႆႉယဝ်ႉ ၸႂ်ႈတႄႉ ပေႃးတႄႉၼႆ မၼ်းလုၵ်ႉ ဝႃႈ ႁႂ်ႈယၢပ်ႇလီမႃးဝႆႉ ၼေႃႈ မႃးႁဵတ်းၵၢၼ်ႁေၼႆၼႆႉ ၶႂ်ႈဝႃႈတႄႉ လုၵ်ႈဢွၼ်ႇၼႆႉ မၼ်း ပေႃး လႆႈဝႃႈ တေမီးထၢင်ႇလဵၵ်ႉၶဝ်ၼႃႇ ၶဝ်တႄႉ တေႃႈၼႆႉ မၼ်းၶိုပ်ႈၵၢပ်ႈမၼ်းၼၼ်ႉၼႆၵႂႃႇ ၼႆတႄႉ တွၼ်ႈၵႂႃႇ သမ်ႉထႅင်ႈ ၼႆႉႁဝ်းၸႂ်ႈ ၼေႃႈ ၶႂ်ႈဝႃႈလႄႈဝႃႈ ဢမ်ႇၸႂ်ႈၼႃႇ ၼေႃႈ။ သူၵေႃႈ ပေႃးႁဝ်းႁဵတ်းဢမ်ႇသိုဝ်ႈၼႆၵေႃႈ သူၵေႃႈတေယိၼ်းယူႇ ပဵၼ်ၼႃႇ ဢၼ်ၼႆႉႁဝ်းၸႂ်ႈၼႆႉ ၼေႃႈ သူလိူၵ်ႈမႃးႁေ ၼေႃႈ ႁဝ်းသမ်ႉ ၼေႃႈ တေၶျႃႉဝႆႉ မိူၼ်ၸိူင်ႉပႃႇတီႇ ပေႃႇမႃးၼႃႇ တေႃႈၼႆႉ မိူၼ်ၸိူင်ႉ တေႃႈၼႆႉ ရၶႅင်ႇၶဝ် ၼေႃႈ တီႈ တၼုၶဝ် ၼေႃႈ တီႈႁဝ်းဝႃႈ တီႈတႆးၶဝ်ၼႆႉ မၼ်းပေႃႇမႃးၼႃႇ ၼေႃႈ တေဝႃႈၸိူင်ႉႁိုဝ် ၼေႃႈ ပေႃးလႆႈတၼ်းၽွင်းၵႂႃႇယဝ်ႉ ပေႃး ၸွၵ်းၵႂႃႇႁေၼေႃႈ ပေႃးဢွၵ်ႇၵႂႃႇႁေ ၵႂႃႇမႃးပွင်သွမ်းပႃႇတီႇၼိုင်ႈ တတၢင်ႇဢၼ်ၼႆႉတႄႉ တေလႆႈယူႇ ငိုၼ်း 30 သႅၼ် 50 သႅၼ်ၼႆႉတႄႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈလၢႆမၼ်း ၼႂ်းၵမ်ႇၽႃႇၵေႃႈ ဢမ်ႇမီး။ ပေႃးတေမီးၼႆၵေႃႈ မၼ်းတေမီး မိူင်းဢၼ်မီးတီႈဢႃႇၾရိၵႃႉၶဝ်ၼႆႉၵူၺ်းဢေႃႈ။ မိူၼ်ၸိူင်ႉ EU ၶဝ် ဢမေႇရိၵၼ်ႇၶဝ် ၸပၢၼ်ႇၶဝ် ၵႃႈၼႆႉ ဢၼ်ၼေႃႈ ဢေႃႉသထရေးလီးယႃးၶဝ်ၼႆႉတႄႉ တိုၼ်းတိုဝ်းၼႆႉၼေႃႈ။ ပဵၼ်သင်ၼႆ ၶွၼ်ႇသဝေႇတိပ်ႉ ဢၼ်ဝႃႈ ဢင်းၵိတ်ႉၼႆႉ ပေႃးၶၢႆႉၶၢႆႉလီပႃးၼႆၵေႃႈ ၵွပ်ႈပိူဝ်ႈဢမ်ႇၸိူၵ်ႈၼေႃႈ မူႇၶွၼ်ႇသဝေႇတိပ်ႉလႄႈ ၶၢႆႉၵႂႃႇၽၢႆႇလီပႃးၵူၺ်း။ ပေႃးဝႃႈ တီႈ ဢမေႇရိၵႃႇၵေႃႈ ၸိူင်ႉၼႆၵေႃႈၼေႃႈ ရီႇပပ်ႉလီႇၵၼ်ႇ တင်း တီႇမူဝ်ႇၶရႅတ်ႉၶဝ်ၵေႃႈ လၢႆႈၵႂႃႇလၢႆႈမႃးမီးယူႇ။ ဢၼ်ၼႆႉတႄႉၼေႃႈ ပေႃးဝႃႈ ဢၼ်ပႃႇတီႇၼိုင်ႈဢၼ်ၼႆႉ ပေႃးဝႃႈယုမ်ႇယမ်ၼိူဝ်မူႇႁဝ်းႁေ ပေႃးၵႂႃႇၸိူင်ႉၼႆၼႆတႄႉၼေႃႈ ႁဝ်းတႄႉ ႁူႉတေလႆႈၵႂႃႇၸိူင်ႉၼႆယဝ်ႉ။ ပဵၼ်သင်လႄႈၼႆ ပေႃးမီးမႃး ပႃႇတီႇႁဝ်းၼႆၵေႃႈ မၼ်းတေဢမ်ႇၶဝ်ႈမႃးၼႆၵႂႃႇ။ ၵွပ်ႈပိူဝ်ႈယုမ်ႇယမ်ၼိူဝ်ပႃႇတီႇႁဝ်းလႄႈၵေႃႈ မၼ်းၶဝ်ႈမႃးႁေ ႁဝ်းၵေႃႈ လႆႈႁဵတ်းၸွမ်းၵၼ်ဢဝ်။ တႃႇၵူၼ်းၵေႃႉ ၵွပ်ႈပိူဝ်ႈၵူႈလွင်ႈဝႃႈ တေမီးတၢင်ႇမဵဝ်းသေ ဢွၵ်ႇၵႂႃႇၼႆၵေႃႈ ဢွၵ်ႇၵႂႃႇလႄႈလႄႈဝႃႈၼေႃႈ တႃႇတေယွၼ်းငိုၼ်းဝႃႈ တႃႇတေႁႄႉၵင်ႈဝႃႈ မၼ်းဢမ်ႇမီးလႃးလႃး။ ၼႆၵေႃႈ မူႇႁဝ်းၼိုင်ႈဢၼ်ဝႃႈ သမ်ႉမူႇလူင်ၼႆႉတႄႉၼေႃႈ ၵေႃႈ ၵေႃႈတေၼိမူတ်ႉၵႂႃႇ ၼႆႉႁဝ်းၼႆႉတႄႉ ဢိင်ပိုင်ႈၼိူဝ်ၼေႃႈ တီႈၶူဝ်းမၢႆပၢင်လူင်ႁေ ႁဝ်းတေၵႂႃႇၼေႃႈ တီႇမူဝ်ႇၶရႅတ်ႉတိၵ်ႉ ၼေႃႈ ၾႅတ်ႇတရႄႇ သႅတ်ႉသႅတ်ႉ ၼႆတႄႉ ႁဝ်းဢမ်ႇပႆႇ ဢၼ်ၼႆႉပဵၼ်ၵူၼ်းလူင်ႁဝ်းႁေၼေႃႈ ဝႃႈၶၢင်တင်းၶျၢင်း သမ်ႉ ၶွမ်ႇသုၵ်းလူင်ဢွင်ႇသၢၼ်း လူင်းလၢႆးမိုဝ်းၵၼ်ဝႆႉ တီႈၼႆႈၼႆၵႂႃႇ တီႈၼႆႈ ဝဵင်းပၢင်လူင်ၼႆၵႂႃႇ။ ၼၼ်ႉလႄႈ ၵွပ်ႈပိူဝ်ႈ ဝဵင်းပၢင်လူင်ၼႆႉ မၼ်းပဵၼ်ၽႅၼ်ႇလိၼ်တီႈလီၼေႃႈ ပဵၼ်လိၼ်တီႈႁဝ်းၼေႃႈ ပီႈၼွင်ႉသူၼႆႉ ၵိူတ်ႇဢွၵ်ႇမႃးလႄႈ ၵွပ်ႈပိူဝ်ႈၼႆ ပေႃးဝႃႈ ၵွပ်ႈပိူဝ်ႈမီးပိုၼ်းၸိူင်ႉၼႆလႄႈ ႁဝ်းၵေႃႈလႆႈ မွၵ်ႇၸဝ်ႈတင်းမူတ်းႁေ ၼေႃႈ မႃးဢုပ်ႇဢူဝ်းၵၼ်ၼႆၵႂႃႇ။ ပေႃးဢုပ်ႇဢူဝ်းၵၼ်ၼႆၵေႃႈ ၼေႃႈ ဢၼ်ၼႆႉႁဝ်းၼႆႉၵေႃႈ ၼေႃႈ မွၵ်ႇသူၸဝ်ႈ ၸႃႇယၢမ်ႈသူၶႂ်ႈမီးၸိူင်ႉႁိုဝ် လၢတ်ႈၸိူင်ႉႁိုဝ်ၼႆၵေႃႈ လၢတ်ႈပၼ် တႄႉတႄႉလႄႈလႄႈ ဢိတ်းၼိုင်ႈၼႃႇ တႄႉတႄႉလႄႈလႄႈ ဢိတ်းၼိုင်ႈ သမ်ႉယႃႇပေၵူဝ်ၼႃႇ မၼ်းတေလႆႈ ၼေႃႈ ႁဝ်းတေလႆႈ ၶဝ်ဝႃႈ ဢိၼ်ႇၾေႃႇမေးသျိၼ်းၶဝ် သတၢင်းၶဝ် တီႈသူဝႆႉဢေႃႈ။ ပေႃးသူၸွႆႈထႅမ်ႁဝ်းသွင် ႁဝ်းလူဝ်ႇ ၼေႃႈ တႃႇမိူဝ်းၼႃႈၵေႃႈ ႁဝ်းတေ ၼေႃႈ လႆႈႁဵတ်းၵႂႃႇၸိူင်ႉႁိုဝ်ၼႆၵေႃႈ ႁဝ်းတေတႅပ်းတတ်းလႆႈၵႂႃႇ။ ၵူၺ်းၼႃႇ တီႈၼႆႈတႄႉ ၼေႃႈ တီႈၼႆႈမႃးၽုၵ်ႈ တင်းမိူဝ်ႈၶိုၼ်းၼႆႉတႄႉ ၼေႃႈ တေမီးတိၼ်တၼ်းၵဝ် ၼေႃႈ တႃႇတေႁဵတ်းၸိူင်ႉႁိုဝ် တႃႇတေဝႄႈၸိူင်ႉႁိုဝ်ၼႆၵႂႃႇ ပေႃးတေလၢတ်ႈၸိူင်ႉၼႆ မၼ်းတေတုမ်ႉတိူဝ်ႉ ဢုပတေႇၼႆတႄႉ ၼေႃႈ ၵူၼ်းႁဝ်း ဢၼ်ၵႂႃႇသွမ်းမႃး ၵႂႃႇလူင်းမႃး တိၼ်တၼ်းၶဝ်ၸိူင်ႉၼႆၵေႃႈ ၼေႃႈ ၸိူင်ႉၵႄႈၽူႈပႃႈ သႄႉၸေႃးဢွင်ႇၶဝ် ပီႈထူဝ်းမွင်ၶဝ်ၵေႃႈ ၶဝ်မီးတူဝ်ထူပ်းမႃးႁေ ၶဝ်ၵေႃႈ သပ်းလႅင်းၼႄၵႂႃႇ မိူၼ်ၸိူင်ႉ သလႃႉ ၶဝ် ဢႅၼ်ႇၶဝ်ၵေႃႈ ၼေႃႈ ၶဝ်ၵေႃႈ တေသပ်းလႅင်းၼႄပၼ်ၼႆ ၵေႃႈပဵၼ်ၼႆ ၵေႃႈၶႂ်ႈဝႃႈၼႆ။ တူဝ်ၼႆႉ မႃးထူပ်းၵၼ်ႁေ ၼေႃႈ တႃႇတေထူပ်းၵၼ်ၸိူင်ႉၼႆၵေႃႈ ငၢႆႈငၢႆႈ ၼေႃႈ။ ၼႆႉ ႁဝ်းၼႆႉၵေႃႈ ၶတ်းၸႂ်မႃးႁေ ၼေႃႈ လႆႈမႃးထၼၢႆး လႆႈမႃးၶူၼ်းႁေ ၸိူင်ႉၼႆၵေႃႈ ၶႅၼ်းတေႃႈ ၼေႃႈ ယႃႇပေဝႄႈ ယႃႇပေၽႃႈ ယႃႇပေဢၢႆ ယႃႇပေၵူဝ် ၼေႃႈ ဢုပ်ႇၵၼ်တႄႉတႄႉလႄႈႁေ ၼေႃႈ ၵၢၼ်ၼႆႉၵေႃႈ မၼ်းၶႃႈဝႃႈ မၼ်းၵႆႉၼႃႇ တႃႇတေႁဵတ်း ၼေႃႈ ၵၢၼ်ၼႆႉတႄႉ တေလႆႈၶတ်းၸႂ်တႄႉတႄႉဝႃႈဝႃႈ ၼႆၵေႃႈ ပၼ်ႁႃမိူင်းႁဝ်းၼႆႉ ယူႇၼႆႉတႄႉ ၽၢႆႇမိူင်းၵေႃႈ ၼေႃႈ ပေႃးမၼ်ႈၵိုမ်းၼႆၵႂႃႇ ငမ်းယဵၼ်ၼႆႉၵေႃႈ တေဝႃႈၸိူင်ႉႁိုဝ် ၼေႃႈ ႁဝ်းၵေႃႈႁဵတ်းမႃးပၼ်ႁဝ်း ႁဝ်းတူၵ်းထွင်ႇၵႂႃႇၼႆႉ ၼေႃႈ ႁဝ်းၸၢင်ႈပွႆႇပၼ်ႁဝ်း တႃႇတေႁဵတ်းပၼ်ငမ်းယဵၼ်ၼႆၵေႃႈ ႁဝ်းႁဵတ်းပၼ်ယဝ်ႉ ႁဝ်းတင်းမွၼ်း ၼေႃႈ ဢၼ်ၼႆႉ SNLD တင်းမွၼ်းၼႆၵႂႃႇ UND ၵေႃႈတေပႃးမႃး ၼေႃႈ ထႅင်ႈ SNLD တင်း ၼႆဝႃႈ ယၢင်းလႅင်ၼႆၵႂႃႇ ၼႆၵေႃႈ ႁဝ်းႁဵတ်းၼႃႇ ၼႆၵေႃႈ ႁဝ်းႁဵတ်းမႃးယဝ်ႉ။ လဵဝ်ၼႆႉတႄႉ ဢၼ်ႁဝ်းၶႂ်ႈလၢတ်ႈၼႆႉတႄႉ ငမ်းယဵၼ်ၼႆႉၵေႃႈ တီႈမိူဝ်ႈ 1996 ၼႆႉ မိူဝ်ႈၸဝ်ႈၵၢၼ်းမီး မိူဝ်ႈၸဝ်ႈသၢႆးယီႈမီး ႁဝ်းႁဵတ်းဝႆႉၼေႃႈ ၵေႃႇႁူမ်ႈသၢင်ႈဢၼ်ၼိုင်ႈဢၼ်ၼႆႉၵႂႃႇ ဝၢႆးသၵၢၼ်းလူႉႁေ သၸၢႆးဢီႇၵေႃႈ ဢွၵ်ႇၵႂႃႇႁေ ႁဝ်းၵေႃႈ ၶဝ်ႈၵႂႃႇၼႂ်းထွင်ႇႁေ ၵိုတ်းဝႆႉယူႇ ၵိုတ်းဝႆႉၸိူင်ႉႁိုဝ်ၼႆ ၵိုတ်းဝႆႉ သၵၢႆႇၶဝ်တႄႉ မၼ်းပဵၼ်ၼၼ်ႉၵႂႃႇ ပျီႇတူႉၸိတ်ႉ သႅင်ၵႅဝ်ႈၼႆၵႂႃႇ သမ်ႉ သပၢင်ႇၶဝ် ပၢင်ႇၵေႃႈႁေ သမ်ႉလႆႈမႃး ဢဝ်ၶိုၼ်းပဵၼ်ပျီႇတူႉၸိတ်ႉ သႅင်ၵႅဝ်ႈ သမ်ႉ ၼၼ်ႉသမ်ႉ သပၢင်ႇၶဝ်သမ်ႉပဵၼ် SSPP ၵႂႃႇၼေႃႈ။ ပေႃးဝႃႈၵေႃႈပဵၼ်ၼႆ တဵမ်ပႃးမိူၼ်ၼေႃႈ တဵမ်ပႃးၸွမ်းပီႈသိူဝ်ထႅၼ်ႈၵႂႃႇ ၶဝ်မီးဝႆႉၼႂ်းၼၼ်ႉႁေ ၶဝ်ၶဝ်ႈဝႃႈ ၶဝ်ၽွမ်ႉၼႆဝႆႉ ႁွင်ႉ ဢူဝ်ႈၵၼ်ၼႆတႄႉ SSPP တႄႉ ၶဝ်ႈၵႂႃႇ RCSS ၶဝ်တႄႉ ၶဝ်ႈၵႂႃႇ ၵမ်းလိုၼ်းသုတ်းၼႆတႄႉ ၼေႃႈ သပၢင်ႇၶဝ်ၵေႃႈ ၶဝ်ၶဝ်ႈၵႂႃႇႁေၼႆတႄႉ ၸွမ်းႁဝ်းၸိူဝ်းၼႆႉၵေႃႈ ၼေႃႈ ပေႃးသင်ႇၺႃးၵၼ်ၼႆၵေႃႈ ဢၼ်ၼႆႉတႄႉ ၼေႃႈ ႁဝ်းပဵၼ်သၢႆငၢႆၸိူင်ႉႁိုဝ် ႁဝ်းမီးၵၢၼ်သၢႆငၢႆၸိူင်ႉႁိုဝ်ၼႆၵေႃႈ တႄႉဝႃႈတႅၼ်းတႄႉ ၼႆတႄႉ ႁဝ်းတိူဝ်ႉမူႇၶဝ်ၵႂႃႇ ၶဝ်မႃးတိူဝ်ႉမူႇႁဝ်း ႁဝ်းဢူဝ်ႈၵၼ်ႁေ မိူဝ်ႈ 1996 ၼႆႉ ႁဝ်းႁဵတ်းလႆႈၵေႃႈ ၵၼ်တေႃႇႁမ်ႉထိုင်ၼႆၶႃႈယဝ်ႉ ၼေႃႈ။ ပေႃးတႄႉၼႆ တေႃႈၼႆႉ ပီႈသိူဝ်ထႅၼ်ႈၶဝ် မၼ်းတေၶိုၼ်ႈၵႂႃႇႁေ မၼ်းတေၵႂႃႇဢုပ်ႇၼၼ်ႉၼေႃႈ ၼေႃႈ တေၵႂႃႇဢုပ်ႇ သမ္မတၼႆၵႂႃႇ ဝၼ်းလႄႈ ဝၼ်းထီႉ 9 ၼႆႉတႄႉ တေဢုပ်ႇသမ္မတ ဝၼ်းထီႉ 10 ၼႆႉတႄႉ တေဢုပ်ႇ ၸွမ်သိုၵ်းလိူင် မႄႈဢွင်ႇလႆႇၼႆၵႂႃႇ လႆႈတႄႉဝႃႈ ၸိူင်ႉႁိုဝ်ၼႆ ၼၼ်ႉၶဝ်တႄႉပဵၼ် သီႇၼီႇယႃႇ ၸႂ်ႁေ သီႇၼီႇယႃႇ တႄႇလီႇၵေးသျိၼ်း ၼႆၵႂႃႇ။ သီႇၼီႇယႃႇ တႄႇလီႇၵေးသျိၼ်းၼႆႉ ၼေႃႈ သီႇၶဝ် ဢွၼ်ႁူဝ် ဢၼ်ႁႃႈသုတ်းၼႆႉတႄႉ ၼေႃႈ ယၢင်းႁေ ၼေႃႈ ဝႃႈ ၼေႃႈ တႆးႁေ သမ်ႉ ၵယႃးႁေ သမ်ႉမွၼ်းၵႂႃႇ သမ်ႉၶၢင် ၶဝ်ႁႃႈသုတ်းၼႆႉ တေဢုပ်ႇၵၼ် တေပဵၼ်မႃး ဢမ်ႇပဵၼ်မႃးလႄႈ ဢမ်ႇႁူႉ။ ပၼ်ႁႃၼႆႉတႄႉ ၼေႃႈ တႃႇၶဝ်ၼႆႉၵေႃႈ မၼ်းမီးဝႆႉ မိူၼ်ၸိူင်ႉ ၶျေႇၶၢၼ်ႇဢုပတေႇၼႆႉ ၶဝ်တေဝႆႉၸိူင်ႉႁိုဝ်။ ပေႃးၶႂ်ႈ ဢၼ်ၶဝ်ၶႂ်ႈလႆႈၵေႃႈ ပဵၼ် ဢဝ်ဝႃႈ မိူင်းၾႅတ်ႇတရႄႇ။ ပေႃးတေၶႂ်ႈလႆႈၾႅတ်ႇတရႄႇၼႆတႄႉ ပေႃးတေပၼ်ၾႅတ်ႇတရႄႇၼႆတႄႉ ၶျေႇၶၢၼ်ႇဢုပတေႇၼႆႉၵေႃႈ ၼေႃႈ ၶဝ်တေလႆႈမႄးဢဝ် ဝႆႉၼႃႇ ၶျၢၵ်ႈ ႁူၵ်းၶျၢၵ်ႈၼႆႉ ၵမ်းလိုၼ်းသုတ်းၼႆႉ ၼေႃႈ ဝႃႈၸိူင်ႉႁိုဝ် တေလႆႈပၼ်ဢသၢၵ်ႈႁေ ႁႄႉၵင်ႈပၼ် ၶျေႇၶၢၼ်ႇဢုပတေႇၼႆႉ ၼႆၵေႃႈ မီးမႃး ၼၼ်ႉ ၸပ်းတႃႇသွင်ၽၢႆႇၼႆဝႃႈ ပေႃးႁဵတ်းၵႂႃႇႁဵတ်းမႃး ၼေႃႈ ဢုပ်ႇၵႂႃႇဢုပ်ႇမႃး ၵမ်းလိုၼ်းသုတ်းၼႆႉ 15 ၸုမ်းၼႃႇ ၶဝ်လႆႈမႃး 15 ၸုမ်း ၶဝ်လႆႈမႃးၼႆႉ ႁူၵ်းၸုမ်းသမ်ႉ ၼေႃႈ ဝႃႈတႄႉ 15 ၸုမ်းၼႆႉ တီႈၼေႃႇၶီႇလႃႇၵေႃႈ ၶဝ်ၵေႃႈၶွမ်ႈၵၼ်ဢဝ် ပေႃးၵေႃႉလူင် ၼေႃႈ တီႈမူႇလူင်တင်းမူတ်း ၼေႃႈ ပေႃးၵေႃႉဢမ်ႇလူင်ၼႆၵေႃႈ ၽႂ်ၵေႃႈဢမ်ႇလူင်ဢဝ် မၼ်းမီးဝႃႈ ၼေႃႈ ၵေႃႈတႅပ်းတတ်း တီႈၼေႃႇၶီႇလႃႇႁေ သမ်ႉလၢႆၸႃႇၼႆၵႂႃႇ ဢၼ်ၼႆႉၵေႃႈ တူဝ်ၼႆႉ မႄႈဢွင်ႇလႆႈသမ်ႉလၢတ်ႈ ႁူၵ်းၸုမ်းၼႆႉ ဢမ်ႇႁပ်ႉၶၢမ်ႇလႆႈၼႆၵႂႃႇ သေ ၼေႃႈ သေဢင်ႇၵႃႇ သေဢီႇၶျိၼ်း မူတ်းၼႆႉၼေႃႈ ၼႆႉမၼ်းယူႇၼႆႉ မၼ်းပႃးႁေ ဝႃႈၸိူင်ႉၼႆ လွႆ ၼေႃႈ ၵူဝ်းၵၢင်ႉ တင်းရၶႅင်ႇၼႆႉတႄႉ ၼေႃႈ ၶဝ်တေႁႃလၢႆးငၢၼ်းၼႆႉ ဢုပ်ႇ ဢၼ်သၢမ်ၸုမ်း ဢဝ်ဝႃႈ ရၶႅင်ႇ ၼိုင်ႈဢၼ်ထႅင်ႈ သမ်ႉ ဢဝ်ဝႃႈ လႃးႁူႇႁေ ဝႃႉႁေၼႆႉ ဢဝ်ႁပ်ႉၶၢမ်ႇလႃးလႃးၼႆၵႂႃႇ ၼႆတႄႉ ၵွပ်ႈပိူဝ်ႈ တေဝႃႈၸိူင်ႉႁိုဝ်ၼႆ မူႇတပ်ႉသိုၵ်းၼႆႉ မၼ်းပဵၼ်ယူႇတႃႇသေႇလႄႈ ဢၼ်ၸိူဝ်းၼႆႉ မၼ်းၵႂႃႇလႄႈၼႃႇ မၼ်းဢဝ်မိူၼ်ၵိုတ်းဝႆႉၼႃႇ။ ပေႃးဝႃႈ MPC ဝႃႈမဵဝ်းၼိုင်ႈ တပ်ႉသိုၵ်းသမ်ႉဝႃႈမဵဝ်း သၢႆငၢႆမၼ်း ဢၼ်ပဵၼ်ယူႇတေႃႇမၼ်းၼႆႉၼႆၵႂႃႇ ၼႆၼႆႉ မႃးၽုၵ်ႈၼႆတႄႉ ၵူၼ်းႁဝ်းၸိူဝ်းၼႆႉ ႁႃႈၵေႃႉၼႆၵေႃႈ ၼေႃႈ ဢၼ်ၼၼ်ႉၼႃႇ တေဢုပ်ႇၸွမ်း သမ္မတ ဦးသိန်းစိန် ယဝ်ႉ။ ၵႃႈၼႃႈ ၽၢႆႇႁဝ်းသမ်ႉမီး UNA ႁေၼႆတႄႉ UNFC ၵေႃႈ မႃးၽၢႆႇပုၼ်ႉၼႆ ဢၼ်ၼႆႉ SNLD ၶဝ် UNA ၶဝ်ႁေ UNFC ၵေႃႈ ႁူမ်ႈၵၼ်ႁေ ပဵၼ်မႃးပႃႇတီႇၼိုင်ႈဢၼ်ၼၼ်ႉၵႂႃႇ။ ဢၼ်ၼၼ်ႉတႄႉ ဢၼ်ၸၢႆးငၢႆႈ တင်းမူတ်း ဢၼ်ၼၼ်ႉ ၶႂ်ႈလၢတ်ႈၼႆႉၵႂႃႇ ပဵၼ်ၼႃႇၼေႃႈ။ ဢေႃႈ ထႅင်ႈ ဝၢႆးလိူၼ် 7 ၼႆႉတႄႉ ႁၼ်တေႃႈၼေႃႈ ထွမ်ႇၵႂၢမ်း ဢဝ်ဝႆႉၼေႃႈ ဢၼ်ၶဝ်တေသပ်းလႅင်းၼႄ ဝႆႉသတိႁေလၢတ်ႈ ၼႃႇ ၽၢႆႇပုၼ်ႉၵေႃႈ ဢၼ်တီႈႁဝ်းလႆႈၶႄႉၼႆႉၵေႃႈ မၼ်းပဵၼ်သိူဝ်ၽိူၵ်ႇၼႃႇၼေႃႈ။ ၵွပ်ႈပိူဝ်ႈၼႆ ပေႃးၽိတ်းၵႂႃႇဢိတ်းၼိုင်ႈၼေႃႈ တႃႇတေၵူဝ်ၼႆႉ ဢမ်ႇၸႂ်ႈၼႃႇ လူဝ်ႇဝႆႉသတိႁေ လူဝ်ႇဝႆႉၼေႃႈ ဝိပၼ်ႇၵူၼ်းမိူင်းဢိတ်းၼိုင်ႈၼႆၵႂႃႇ ၸိူင်ႉၼႆ။ ပေႃးဝႃႈႁဝ်းၽိတ်းၵႂႃႇၵေႃႈ ဝၼ်းၸဝ်ႉၼႆႉၵေႃႈ ဝၼ်းၸဝ်ႉႁဝ်းတေလႆႈၵီႈလိတ်ႈဢေႃႈ။ ၵွပ်ႈပိူဝ်ႈၼႆ တႃႇတေတိူဝ်ႉၶဝ် တႃႇတေလႃႇၶဝ် ၼႆႉႁဝ်းၼႆႉၼႆႉ ၼႆႉယိၼ်းၼႃႇ မၼ်းပႃးသုၼ်ႇတူဝ်ႁဝ်းဢေႃႈ မၼ်းလၢတ်ႈယဝ်ႉ ၼႆႉတႄႉ ဢမ်ႇၶႂ်ႈလၢတ်ႈသင်လႄႈဝႃႈ လႆႈဝႆႉသႂ်ႇယၢဝ်းယၢဝ်းႁေၼေႃႈ ၼေႃႈ ဝႆႉသႂ်ႇၵႂၢင်ႈၵႂၢင်ႈႁေ ပိူင်လူင်ၼၼ်ႉၼႆႉၼေႃႈ ၽြႃးပဵၼ်ၸဝ်ႈၶဝ်ၵေႃႈ ၸွႆႈႁဝ်းယဝ်ႉ၊ ၵူၼ်းၼုမ်ႇႁဝ်းၵေႃႈ တေလႆႈပႃးထႅင်ႈယူႇ၊ ၵူၼ်းလူင်ၵေႃႈ သႂ်ႇယႂ်ႇ၊ ၵူၼ်းလူင်ၵေႃႈ သႂ်ႇယႂ်ႇဢိတ်းၼိုင်ႈ၊ ၵူၼ်းမိူင်းလႂ်ၵေႃႈ ၼေႃႈ ၶဝ်ႈႁေ ဝိပၼ်ႇဢိတ်းၼိုင်ႈလႄႈၵႂႃႇ။ ဢၼ်တီႈႁဝ်းႁဵတ်းမႃး 3 ပီၼႆႉတႄႉ ၼေႃႈ ၼၼ်ႉၼႃႇ မၼ်းတဵမ်ထူၼ်ႈယူႇယဝ်ႉ ပဵၼ်သင်လႄႈ ၵေႃႈမႃးႁေ ၵူၼ်းၵေႃႈ ႁဝ်းလႆႈမႃးထၢၼ်ႈၼႃႈယဝ်ႉၼေႃႈ။ ဢဝ်ဝတ်ႉတႄႉလႄႈ ၸိူဝ်းၼႆႉ တင်းမူတ်းတႄႉ မီး 158 ၼေႃႈ။ ၸႄႈဝဵင်းသမ်ႉ လိူဝ်သေဝႃႈ 45 ၼေႃႈ။ ၸႄႈဝဵင်းဢဝ် သမ်ႉၸႄႈဝဵင်းၽႄၵေႃႈ မီးဝႆႉ ၵွပ်ႈပိူဝ်ႈၼႆလႄႈ ၸႄႈဝဵင်းႁဝ်းၸိူဝ်းၼႆႉၵေႃႈ ၼေႃႈ သူၸိူဝ်းၼႆႉဝႃႈ လႆႈဝႃႈ ၶတ်းၸႂ်ႁႂ်ႈပဵၼ်မႃးလႃႈ ၼေႃႈ။ ႁဝ်းယူႇဝႃႈ ပီႈသူ ဝႃႈႁေ ႁဝ်းၵေႃႈသူတွင်းပၼ် ၼေႃႈ၊ ပေႃးသူၶတ်းၸႂ် ပေႃးသူပဵၼ်မႃးၵေႃႈ ၼေႃႈ ယႃႇပေလိုမ်း ၼေႃႈ ၵူၼ်းမိူင်း ၼေႃႈ တူၺ်းထိုင်ပၼ်ႁဝ်းၸိူဝ်းၼႆႉဢိတ်းၼိုင်ႈ။ မိူင်းလူင်ၼႆႉ ၵူၼ်းမိူင်းတႆးႁဝ်းၵေႃႈ ၵိၼ်းတႄႉတႄႉဢေႃႈ ၼေႃႈ။ ႁဵတ်းၵၢၼ်ႁေ ၼေႃႈ ၼေႃႈ တေပၼ်ၵူၼ်းမိူင်းဢိတ်းၼိုင်ႈၼႆဝႃႈ ယႃႇပေပႅတ်ႈဝႆႉႁေ ၼႆႉႁဝ်းၼႆႉၵေႃႈ ပႁူဝ်ၼႆႉၵေႃႈ မၼ်းတေမီးယူႇၵေႃႈ ဢုပတေႇၼႆႉၵေႃႈ တေမီးယူႇ။ ပေႃးသူ ၼေႃႈ မီးလွင်ႈဝႃႈ ယႃႇၽိတ်းတၢမ်းဢုပတေႇၼႆၵေႃႈ ႁဝ်းတေ ဢၼ်ၵေႃႈၼႆႉၵေႃႈ တေၸွႆႈထႅမ်ပၼ်သူ ႁႂ်ႈယႃႇပေပိူင်ႇႁူႁဝ်းၼႆၵေႃႈ ႁဝ်းတေၸွႆႈပၼ်တီႈတႅၼ်းပွင်ႁဝ်းၸိူဝ်းၼႆႉႁေ ၼေႃႈ ၼႂ်းသၽႃးသၢမ်ပၼ်ၼႆႉ ႁဝ်းတေ လွင်ႈၵပ်းၵၢႆႇၵၼ်ၵေႃႈ မၼ်းတေမီးယူႇတႃႇသေႇလႄႈၵႂႃႇ။ ႁဝ်းပႄႉမႃးႁေ ႁဝ်းတူၺ်းၵူၼ်းမိူင်းၵေႃႈ ၼေႃႈ ႁဝ်းႁဵတ်းပၼ်သူတႃႇလၢႆၵေႃႈ မၼ်းတေမီးတြႃး ၼေႃႈ တေ ၸႂ်ႈပၼ်ၵႂၢမ်းၵႂႃႇ ဒီလွှတ်တော်ကိုယ်စားလှယ်တွေ ကျွန်တော်ပြောချင်တာကတော့ ခင်ဗျားတို့က ကျွန်တော်တို့ အဖက်ဖက်လုပ်ပေးပြီးပြီနော်။ ကျွန်တော်တို့လည်း တတ်နိုင်သရွေ့တော့ ဟိုကလည်း တွင်းခဲ့တာလည်း 3 နှစ်လောက်ရှိနေပြီ။ အဲ့တော့ ဒီ ဆောင်ရန်ရှောင်ရန်တွေကို ကြည့်ပြီးတော့ ပြည်သူ့မျက်နှာကြည့်ပြီးတော့ ခင်ဗျားတို့ စည်းရုံးကြပါ။ နိုင်လာလို့ရှိရင် ဟုတ်လား၊ ကျွန်တော်တို့ဟာ အထူးသဖြင့် SNLD ဟာ အာဏာမဲ့လို့ မဟုတ်ဘူး။ ကျွန်တော်တို့ ဟုတ်လား၊ ကျွန်တော်တို့ နေရာမဲ့လို့ မဟုတ်ဘူး။ 1 ကနေ 5 အထိလည်း ကျွန်တော်တို့ ရှောင်ပေးပြီးပြီ။ အဲ့တော့ ပြည်သူ့မျက်နှာပဲ ကြည့်တယ်။ ခင်ဗျားတို့ အဲ့ဒါကြောင့်တော့ အားကိုးပါတယ်နော်။ ဒီ ကျွန်တော်တို့ ရှမ်းပြည်ဟာ အခုဆိုလို့ရှိရင် တော်တော်လေးကို နော် အကျပ်အတည်းရိုက်နေပြီ နော်။ ခွဲပေးခြင်းကိစ္စမှာလည်း ရှမ်းပြည်လည်း ဒါဆိုရင် အခါဆုံးပဲ။ ကျွန်တော်တို့ အဲ့ဒီ 2008 ကို လက်မခံတာတွေ နော်၊ လူသားညီလာခံကို ထွက်ခဲ့တာတွေ၊ အဲ့လိုခွဲပေးတဲ့အတွက်ကြောင့် ကျွန်တော်တို့က ပြောရင်တော့ နော် အခု လက်မခံလို့ပဲ ထွက်လာတာ၊ 2008 ကို လက်မခံလို့ ထွက်လာလို့ပဲ ဟုတ်လား၊ ခံရတယ်။ 2015 ကိုလည်း ကျွန်တော်တို့က 2010 ကိုလည်း ကျွန်တော်တို့က နော် ရွေးကောက်ပွဲ မဝင်ခဲ့ဘူး။ အဲ့တော့ ဖြစ်နိုင်လို့ရှိရင်တော့ ကြိုးစားပါ။ ခင်ဗျားတို့နဲ့အတူ လူငယ်တွေကို စည်းရုံးကြပါ။ နောက်ပြီးတော့ နော် ပြည်သူလူထုကိုလည်း သဘောပေါက်အောင် လုပ်ထားကြပါ။ ကျွန်တော်တို့ဘက်ကလည်း နော် ဗဟိုဘက်ကလည်း ကိုယ့်လူတွေ အနိုင်ရအောင် အမြဲတစေ ကူညီနေမယ်။ ဒီ နော် လုံးစိုက်ဖရဲ့ မိန့်ခွန်းတွေ ဟုတ်လား၊ ကိုညွန့်လွင်တို့ စိုက်ဖရဲ့ မိန့်ခွန်းတွေလည်း ကျွန်တော်တို့ ထုတ်ပြီးတော့ ပို့ပေးပါမယ်။ နောက်ပြီးတော့ ဒီ တို့ ရွေးကောက်ပွဲနဲ့ ပတ်သက်တဲ့ ပစ္စည်းတွေအားလုံးပေါ့နော်၊ pamphlet တွေ၊ နောက်ပြီးတော့ ရွေးကောက်ပွဲမှာ သုံးဖို့ ပစ္စည်းတွေအားလုံးလည်း ဗဟိုကနေ ကုန်ကျခံပြီးတော့ လုပ်ပေးပါမယ်။ ခင်ဗျားတို့သာ နိုင်အောင် ကြိုးစားကြပါ။ နိုင်ရင်လည်း နော် ပြည်သူတွေကို မမေ့ပါနဲ့နော်။ ကျွန်တော်တို့လည်း ခင်ဗျားလုပ်ခဲ့တာတွေကို ဘယ်တော့မှ မမေ့ပါဘူး။ နောက်ကနေ ကျွန်တော် ပံ့ပိုးပါမယ်၊ ပံ့ပိုးပေးပါမယ်ဆိုတာ ပြောကြားရင်း နိဂုံးချုပ်ပါတယ်ဗျာ။